သမ်ႉထႅင်ႈၵူဝ်းၵၢင်ႉတၢင်းၶႄႇ ဢွၼ်တႄႇလွင်ႈၽွမ်ႉႁူမ်ႈ ယႃႇၵူမ်ႈၵႂၢမ်း ယႃႇၵူမ်ႈပဵၼ်ၶႃႈ လိပ်းၸႃႉၸိူဝ်ႉၶိူဝ်းဢၢႆႈ မိူၵ်ႈမႂ်ႈသုမ်ႇၶိင်ႇ ယၢမ်ႈပႅတ်ႈလၢႆၶၢဝ်း။ ႁဝ်းၸႃႉပဵၼ်လုၵ်ႈတႆးၵေႃႈ ပေသမ်ႉၼႄ သေၵၼ်ဝႃႈ တႆးတႂ်ႈတႆးႁွင်ႇ တႆးတႂ်ႈတူၵ်းႁွင်ႇၸၢၼ်း လႄႈ တၢင်းတႂ်ႈတၢင်းၼိူဝ်ၼႆႉၼေႃႈ။ ၼႆႉၵေႃႈ ၶႃႈၸဝ်ႈပိုင်ႈတႆး ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ပေႃႈဢိင်မႄႈ ၵိူဝ်းငႃးႁွင်ႉပႃး ၸဝ်ႈၶူးၸဝ်ႈဝႃႈ ၵုင်ႇၵမ်ယႃႇ တၢင်းသဵင်ႈတၢင်းၼမ်။ သမ်ႉထႅင်ႈ သုရသတီႇ ထေႇဝီႇၸဝ်ႈၼၢင်း ၶႃႈပၢင်ႁွတ်ႈမႃး ၸွႆႈမႅင်ႇၺၢၼ်ႇ သဝ်းဢိူမ်ႈႁိမ်းၸမ်။ ယၢမ်းၼႆႉၼၢင်းၶႃႈ တေသမ်ႉမီးၶေႃႈၵႂၢမ်းမႃး ပျေႃႇၸႂ်မူၼ်ႈသိူဝ်းလူင်။ ႁႂ်ႈလႆႈထွမ်ႇသၢႆၺႃႇ ၵႃႈပီႈၼွင်ႉႁွင်ႉတႂ်ႈ ၸိူဝ်းၸႂ်ဝဵင်းၽဵင်ႇႁူႉၵူႈၵူၼ်းၵူၼ်း။ လူၼ်ႉမူၼ်ႈသိူဝ်း မိူဝ်ႈၼႆႉ ၶႃႈမႃးၸပ်းလႅင်းၵႃႈ ႁႂ်ႈသႃႇယႃႇထႅင်ႈ ငဝ်းလေႃးပၢႆၶႃႈဢေႃႈ။ ဢေႃႈ တီႈၶႃႈ ဢေႃႈ တီႈၶႃႈ ၼႆဝၼ်းၼၼ်ႉ မီးဝႆႉမွၵ်ႈဢွၼ်ႇလူင်ၼိုင်ႈၼႆ ၼွင်ႉယိင်းၵေႃႈ ပဵၼ်ဢၼ်ၶဝ်ႈၸႂ်သပ်းၸႂ်လႄႈၼႆ ၼွင်ႉယိင်းၽၢမ်ႇဝၢင်းဝႃႈ ၶႅၼ်းတေႃႈ ပႂ်ႉထွမ်ႇၵမ်းၶႃႈ။ တီႈလႅင်းသီႇလီလွင်ႈ ၵွင်ၽွင်ဢိူၺ်း ၵေႃႈၼေႃႈ သယွင်ႇ ဢွၼ်ႇႁွမ်ႁွမ် လွင်ႈမႃးယၵ်ႉမႃးလီ ၵေႃႈၼေႃႈ တီႈၼႆႈ ဢမ်ႇႁၼ်မီး ၶႃႈႁၼ်မီး။ ၵၢၼ် ၸႂ်ယႂ်ႇလၢၼ် ပေႉၶူၵ်ႉ ၸႂ်ႁၢႆႉမေး ႁႂ်ႈလီ ၸႂ်ၶီမေး ႁႂ်ႈသိူဝ်း ၸႂ်ပိုင်ႈမႆႈ မႆႈႁၵ်ႉ ၸႂ်ပိုင်ႈလၵ်း လၵ်းၵူၼ်ႈ ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ ၸႂ်ပျေႃႇၸင်ႇပီႈ မီးငိုၼ်းၸင်ႇၵႆႈ ၸႂ်ႉပိူၼ်ႈယႃႇၸႂ်ႉလၢႆ ၶွင်ၶၢႆယႃႈဢဝ်တွၼ်ႈပီႈၼွင်ႉ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ ၸႂ်ႉပိူၼ်ႈၸၢင်ႈႁၢမ်းပဝ်ႇ ၸႂ်ႉတူဝ်ၵဝ်ႇၸင်ႇဝႆႈ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈတေႃႇထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်ပၢႆပေႃႈ ၸိူဝ်ႉၸၢတ်ႈမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ၶဝ်ႁွတ်ႈမႃးထိုင် ၶွပ်ႈမႃးလိူၼ်ႁႃႈယဝ်ႉ ယိင်းၼွင်ႉဢိူၺ်း၊ ပီႈပီႈၸၢႆး တေဢဝ်ၼမ်မႃးႁႃၼႆ ၸွင်ႇတေပၼ်ႁူၼ်ၼႄဝႃႈ ဢိူၺ်း ၸွင်ႇတေပၼ်ႁူၼ်ၼႄဝႃႈ။ ၶဝ်ႁွတ်ႈမႃးထိုင် ၶွပ်ႈမႃးလိူၼ်ႁႃႈယဝ်ႉ ၸၢႆးပီႈဢိူၺ်း၊ ၼွင်ႉၼွင်ႉယိင်း တေဢဝ်ၼမ်မႃးႁႃၼႆ ၸွင်ႇတေပၼ်ႁူၼ်ၼႄဝႃႈ ဢိူၺ်း ၸွင်ႇတေပၼ်ႁူၼ်ၼႄဝႃႈ။ တေႃႇတေႃႇယင်းၵေႃႈယွၼ်ႇ တေႃႇတေႃႇယင်းၵေႃႈယွၼ်ႇ ၸဵမ်သူၸဵမ်ႁွင်ႉ ၽႂ်ယႃႇတေ ၽႂ်လႆႈၵၼ်ယဵၼ်ၸႂ် ယၢမ်းမိူဝ်ႈဢၼ် မွင်မွင် ပေႃးၵီႈလႅင်းၶွင်ၶိူဝ်းတူဝ်။ ထွမ်ႇလႄႈလူး ယိင်းဢိူၺ်း ယိင်းဢိူၺ်း၊ ထုင်ႉႁဝ်းၽိင်ႈႁဝ်း ပေႉပွႆႇႁၢႆၼႃႈသိူဝ် ပုတ်ႈဢဝ်ယုၵ်ႉယွင်ႈၵႂႃႇ ၶွင်လီၶွင်ႁဝ်း ႁႂ်ႈမႂ်ႇသုင်။ ထွမ်ႇလႄႈလူး ၸၢႆးဢိူၺ်း ၸၢႆးဢိူၺ်း၊ ထုင်ႉႁဝ်းၽိင်ႈႁဝ်း ပေႉ သူးဢွၼ်ႁဝ်းၶဝ်ႈဢွၵ်ႇၵၼ် ႁွမ်လႄႈလုၵ်ႈၸၢႆးလႄႈယိင်းဢိူၺ်း။ ထုင်ႉႁဝ်းပိင်ႇႁဝ်း ပေႉပွႆႇႁၢႆၼႃႈသိုဝ်ႈ ပိုတ်ႇဢဝ်ယုၵ်ႉယွင်ႈၵႂႃႇ ၶွင်မီးၶွင်ႁဝ်းႁႂ်ႈမၼ်ႈသုင် ယိင်းဢိူၺ်းယႃႇပေတူဝ်လႄႈၼႃႈ ယိင်းဢိူၺ်းယႃႇပေဢၢႆလႄႈၼႃႈ ယၢမ်းၸႂ်ထုၵ်ႇႁူႉၸၵ်းၵၼ်ဢိူဝ်ႈ ႁႂ်ႈမိူၼ်ၶိုၼ်းႁူမ်ၸူမ်းႁၵ်ႉယွၼ်ႉၵၼ်ၵႂႃႇ။ ၸၢႆးဢိူၺ်းယႃႇပေၵူဝ်လႄႈၼႃႈ ၸၢႆးဢိူၺ်းယႃႇပေဢၢႆလႄႈၼႃႈ ယၢမ်းၸႂ်ထုၵ်ႇႁူႉၸၵ်းၵၼ်ဢိူဝ်ႈ ႁႂ်ႈမိူၼ်ၶိုၼ်းႁူမ်ၸူမ်းႁၵ်ႉယွၼ်ႉၵၼ်ၵႂႃႇ။ ဢိူၺ်းဢိူၺ်း ဝုၼ်ႇဝုၼ်ႇလႄႈသၢဝ်ႁဝ်း ဢိူၺ်းဢိူၺ်း သႅၼ်ၵႂၢမ်းဝၢၼ်မၢၵ်ႇလိူင်ႁႃႈ သႅၼ်ၵႂၢမ်းသဵင်ၽဵင်ႇတႆး သႅၼ်ၵႂၢမ်းဝၢၼ်မၢၵ်ႇလိူင်ႁႃႈ သႅၼ်ၵႂၢမ်းသဵင်ၽဵင်ႇတႆး။ ယိင်းဢိူၺ်း မႃး မႃး မႃးၵိၼ်ၶဝ်ႈမုၼ်းႁေႃႇတွင်ႇၵူၺ်း ပီႈၸၢႆးမီးတၢင်းၸႂ်ဢွၼ်ႇ ၶႂ်ႈလဵင်ႉလုၵ်ႈယိင်းသၢဝ်။ ၸၢႆးဢိူၺ်း မႃး မႃး မႃးၵိၼ်ၶဝ်ႈမုၼ်းႁေႃႇတွင်ႇၵူၺ်း ၼွင်ႉယိင်းမီးတၢင်းၸႂ်ဢွၼ်ႇ ၶႂ်ႈလဵင်ႉလုၵ်ႈၸၢႆးမႃး။ ယႃႇယိူၼ်ႉလွင်ႈပဵၼ်မိူၼ်ႁၢင်ႈဢၢႆ သရေႇလူင်တွင်ႉလူင်ဢိူဝ်ႈၼႆဝႃႈဢိူၺ်း သရေႇလူင်တွင်ႉလူင်ဢိူဝ်ႈၼႆဝႃႈဢိူၺ်း။ ဢိူၺ်း ဝုၼ်ႇဝုၼ်ႇလႄႈသၢဝ်မၢဝ်း ဢိူၺ်းဢိူၺ်း သႅၼ်ၵႂၢမ်းဝၢၼ်မၢၵ်ႇလိူင်ႁႃႈ သႅၼ်ၵႂၢမ်းသဵင်ၽဵင်ႇတႆး သႅၼ်ၵႂၢမ်းဝၢၼ်မၢၵ်ႇလိူင်ႁႃႈ သႅၼ်ၵႂၢမ်းသဵင်ၽဵင်ႇတႆး သႅၼ်ၵႂၢမ်းဝၢၼ်မၢၵ်ႇလိူင်ႁႃႈ သႅၼ်ၵႂၢမ်းသဵင်ၽဵင်ႇတႆး သႅၼ်ၵႂၢမ်းဝၢၼ်မၢၵ်ႇလိူင်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းထွင်ႇထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆႁူႉပၢႆမေႃ ပၢႆႁူႉပၢႆႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပႄႇၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶဝ် တၢင်းႁူင်းပွႆႇသဵင် တၢင်းဢွမ်ႇလူမ် တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပႄႇၸေး ဢယေးယႂ်ႇ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ်မိူဝ်ႈၼႆႉ ပဵၼ်ဝၼ်းဢင်းၵႃး ဝၼ်းၵၢၼ်း တီႈ 7 ၼႂ်းလိူၼ်ႁူဝ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 5 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ဢလူဝ်းလူဝ်း ပၢႆပေႃး မိူဝ်ႈၼႆႉ ပဵၼ်ဝၼ်းႁႅင်းပႃး ပီႈၼွင်ႉႁဝ်းၶႃႈၼေႃႈ။ ၸူဝ်ႈၸႃႉလႆႈတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉၶႃႈ တေသိုပ်ႇၶႆႈၼႄပၼ် သိုၵ်းပိုၼ်းၶွင်ၼၢင်းသၢင်းၵျၢၼ်ႇ။ ၼၢင်းသၢင်းၵျၢၼ်ႇ ပဵၼ်လုၵ်ႈလၢၼ်ၽႂ်လႂ် ၵွပ်ႈဢီႈသင် ပိူၼ်ႈထိုင်ႁွင်ႉဝႃႈ ၼၢင်းသၢင်းၵျၢၼ်ႇ ၵွပ်ႈပိူဝ်ႈသင် ပိူၼ်ႈထိုင်ႁွင်ႉဝႃႈ သၢင်းၵျၢၼ်ႇၶိုၼ်ႈ သၢင်းၵျၢၼ်ႇလွင်ႈ။ ထွမ်ႇယိၼ်းတႄႇငဝ်ႈ တေႃႇထိုင်ပၢႆ ပီႈၼွင်ႉႁဝ်းၶႃႈ။ မိူဝ်ႈဝႃးၵေႃႈ ၶႆႈၵႂႃႇပွတ်းဢွၼ်ႇလႄႈ တွၼ်ႈၼိုင်ႈယဝ်ႉ။ မိူဝ်ႈၼႆႉၵေႃႈ တေသိုပ်ႇၶႆႈၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢင်းၵႃး ၸိူဝ်ႉၶိူဝ်းတႆးၶႃႈ ပိူၼ်ႈလႄႇၵၼ် တႃႇဝုၼ်ႇပုၼ်ႈၽွၼ်း သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ပိူၼ်ႈ ပိူၼ်ႈလႄႇသိုဝ်ႉၵၼ်ၶႃႈ။ ၽၢႆႇဢမ်ႇပေႃး မိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတႄႇၸႃႉႁဵတ်း မႄးယႃႉၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ သိုဝ်ႉၵႅတ်ႉသိုဝ်ႉၵႅင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလႄႇၵၼ်ၶႃႈ။ ဝၼ်းဢင်းၵႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမႆႉဢေႃႈ ဢမ်ႇလီတႄႇၸႃႉသိုဝ်ႉ တႄႇၸႃႉတႅပ်း မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ဢမ်ႇလႄႇၵၼ်ၶႃႈ။ မွတ်ႇၵႆႉၵိၼ်ၼႄႇ ၽႆးမႆႈႁိူၼ်းၼႄႇ ၼႃႇၼေႃႈ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈလႄႇၵၼ်။ ၽီၵိၼ်မႃႉ ဢမ်ႇလီတႄႇၸႃႉသိုဝ်ႉမႃႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉဢေႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်းတိၼ် လွင်ႈၼႆႉၵေႃႈ လီငိူင်ႉဝႄႈ ဢမ်ႇပႆႇလီတႄႇၼုင်ႈၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လီငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းဢႅၵ်ႇၵေႃႇတင်ႈ ပုၵ်းတင်ႈၶႅမ်ႉလီၼႃႇ။ ၺႃးဝၼ်းဢင်းၵႃး ပဵၼ်ဝၼ်းႁႅင်းမဝ်ႇၵႃး ႁူပ်ႉထူပ်းၺႃး တၢင်းႁိူင်းပိူင်းသႂ် ၽြႃးတီႈသႅင်ႇၶိတ်ႉတူၵ်းသႂ်ႇ ၼင်ႇပၢတ်ႇႁႃႈ ၼင်ႇပႃႇသျႃႇသမႃႇလႄႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေးၶဵၼ်ယႃႉ တေႃႇၵဝ်းတေႃႇတၢင်း တႄႇၸႃႉႁဵတ်းဢႅၵ်ႇၵေႃႇတင်ႈ ပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ ဢၵျူဝ်းၼမ်တွၼ်း တေလႆႈၼမ် မိူၼ်ၼင်ႇဢႃႇၼႃႇၶွင်လႃႇၸႃႇ တေလႆႈဢုပ်ႉပိူင်ႇဝၢၼ်ႈမိူင်း။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉလီၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈၶႃႈ။ တီႈၸဝ်ႈတီႈၼႄႇ တီႈၵၢင်ပၢင်ႇၼႄႇ ၼႂ်းတိုၵ်းႁႆႈလွၵ်းၼႃး တီႈႁဝ်းၶႃႈတေ တႄႇၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈတႃႇသေႇ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ဢမ်ႇလီၶျႃးဝႆႉတီႈတႅမ်ႈ ပဵၼ်ၶွင်မီးၵႃႇထႃႇ မီးဢၸရိယ ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် ႁႂ်ႈပီႈၼွင်ႉဢမျႃး လႆႈၵူဝ်းၵႆႇတႆႈၵၼ်ၶႃႈ။ ပၢႆပေႃးမိူဝ်ႈၼႆႉ ဢလူဝ်ႇလူဝ်ႇ ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆထႅင်ႈ လႆႈလီၼႃႇၶႃႈ။ ဢၵျူဝ်းတီႈပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်တွၼ်းၵႂႃႇၼႃႈ သၢႆၶူၼ်ႁူဝ်လႆႈ။ မိူဝ်ႈၼႆႉ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် လႆႈလီၼႃႇ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႃႇပုၼ်ႇပုၼ်ႈၽွၼ်း ႁဝ်းၶႃႈတေၵႂႃႇၼႂ်းၵႄႈၵၢင်ပၢင်ပွႆး ၵူၼ်းဢိပ်းၵူၼ်းၵိုၼ်း ငိုၼ်းၶမ်း ၼင်ႇႁိုဝ်တေလိူင်ႇ ၶေႃႈယွၼ်းသူးတွင်းတိူင်ႇ ႁႂ်ႈႁဝ်းၶႃႈ လႆႈလွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် လုၵ်ႈလၢင်းလုၵ်ႈလၢၼ် ယႃႇပေလႆႈယူႇၼႂ်းၵႄႈၵၢင် တီႈမၼ်းမီးၽေးၶဵၼ်ဢၼ်ႇတရႄႇ ၼႂ်းၽွင်းယၢမ်းပၢင်ပွႆး ပွႆးသွၼ်ၼမ်ႉလိူၼ်ႁႃႈ ၶႅမ်ႉၼႃႇၶႃႈ။ မိူဝ်ႈၼႆႉ သူးတွင်းတိူင်ႇပၼ်ၶႃႈ ႁႂ်ႈလွတ်ႈလႅဝ်းၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် လူင်းဢလၢင်း ဢဵၼ်းဢၢၼ်း တီႈတေၵႃႉၶၢႆၶူဝ်းၵုၼ်ႇ သုၼ်ႇလၢပ်ႇၸူၵ်ႈလၢပ်ႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးဝၵ်းပၢၵ်ႇသၢႆႉ ႁႂ်ႈမႃးဝၵ်းပၢၵ်ႇၶႂႃ ႁႂ်ႈတဝ်ႈၶဝ်ႈ ႁႂ်ႈၵိုၼ်းငိုၼ်း ႁႂ်ႈၼမ်ၶမ်း ႁႂ်ႈမၢၵ်ႈ ဢႃႇယုဢသၢၵ်ႈ ယိုၼ်းယၢဝ်းၵၼ်ၵႂႃႇၼႃႈ ၶႅမ်ႉလီၼႃႇၶႃႈ။ တႆႈမိူဝ်ႈၼႆႉ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႆႈၶႃႈ။ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႂ်ၸပ်းတဵၼ်းတႆႈ ပုၵ်ႉၸေႃႇလႆႈ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ မိူဝ်ႈပိူၼ်ႈဢမ်ႇပႆႇသွၼ်းၼမ်ႉၵၼ် ၼႂ်းၵႄႈၵၢင်ၵျူႇ ၵၢင်ဝၢၼ်ႈၵၢင်ဝဵင်းၼႆႉၵေႃႈ ၼႅတ်ႈၶႃႈ ၼႅတ်ႈၵႂႃႇပုၵ်ႉၸေႃႇၵၼ်ၶႃႈ။ ပေႃးပိူၼ်ႈသွၼ်းၼမ်ႉယဝ်ႉ မွင်ၵေႃႉ ၵဝ်ယမ်းၼမ်ႉဢဝ်ၵဝ် ၵဝ်ၵူဝ်ၼမ်ႉတိၼ်သိၼ်ႈတိၼ်ၵူၼ် တူၵ်းယူႇၼႂ်းၵၢင်ပၢင်ႇဝၢင်းၵျွင်း ထေႃးရၼီးသင်ႇၶႃႇ ၵူဝ်လႆႈပဵၼ်ဝူတ်ႈၵၢမ်ႇတၢင်းတီႈဢမ်ႇလီ ႁဵတ်းၵႂႃႇႁဵတ်းမႃး ဢမ်ႇတၼ်းလႆႈပုၵ်ႉၸေႃႇ ဢမ်ႇတၼ်းလႆႈတႆႈမိူၼ်ၼင်ႇပိူၼ်ႈၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လႆႈလိုဝ်ႈလႆႈၵိုတ်းၼႅတ်ႈၶႃႈ ၽႂ်ၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ။ ၵွပ်ႈပိူဝ်ႈဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ ပဵၼ်ယိင်းလႄႈၸၢႆး ၸၢႆးလႄႈယိင်း ႁဝ်းၶႃႈ ဢမ်ႇၸႂ်ႈသင်ႇၶႃႇရႁၢၼ်း ဢမ်ႇၸႂ်ႈပူႇသိၼ်ၼၢႆးၶၢဝ်ၼႆ ႁဝ်းၶႃႈ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇၼႆလႄႈ ပိူၼ်ႈတေဢမ်ႇလႄႇၵၼ် ႁႂ်ႈၼမ်ႉတိၼ်ၵူၼ်ႈတိၼ်သိၼ်ႈၼႆႉ ယၢတ်ႇယွႆႉလူၺ်ႈလူင်းၼႂ်းဝၢင်းၵျွင်း ပီႈၼွင်ႉႁဝ်းၶႃႈ။ တူၺ်းဢဝ်လႄႈ ၵျွင်းတၢင်းမိူင်းတႆးႁဝ်း ၵၼ်တေႃႇတေႃႇၶႃႈ ၸိူဝ်းၸႃႉၵိၼ်ၶဝ်ႈၵိၼ်ၼမ်ႉယူႇၼေႃႈ။ လႄႈ ဢိင်ႁွင်ႈၼမ်ႉ ပိူၼ်ႈဢမ်ႇႁဵတ်းၼႂ်းဝၢင်းၵျွင်းၶႃႈ၊ ပိူၼ်ႈႁဵတ်းၼွၵ်ႈဝၢင်းၵျွင်းပုၼ်ႉ။ ပူႇသိၼ်ၼၢႆးသိၼ်ဝႃႈ တၵႃႇမႃႉတၵႃႇၸၢႆးဝႃႈ ၵႂႃႇၵၢၼ်ၵႂႃႇၵျွင်း ပိူၼ်ႈၶႂ်ႈၶီႈၶႂ်ႈယဵဝ်ႈ ပိူၼ်ႈဢမ်ႇႁတ်းယဵဝ်ႈသႂ်ႇၼႂ်းၼိူဝ်ထေႃးရၼီးသင်ႇၶႃႇ ၼႂ်းၵၢၼ်ၼႂ်းၵျွင်း ၶႅပ်းတိၼ်ပိူၼ်ႈတင်းဢမ်ႇသႂ်ႇၶဝ်ႈၶႃႈ မွင်တီႈမွင်တၢင်း။ တၢင်းမိူင်းတႆးႁဝ်း ၵွပ်ႈပိူဝ်ႈပိူၼ်ႈၵူဝ်ဝႃႈ ပဵၼ်ႁိၼ်ပဵၼ်သၢႆး ပဵၼ်ႁႅင်ၵေႃႈယဝ်ႉ ၵူဝ်မၼ်းၵူဝ် ၵူဝ်မၼ်းၵူမ်ႈ ၸပ်းတိၼ်ၸပ်းႁႅင်ႁဝ်းဢွၵ်ႇမႃး ယဝ်ႉၵေႃႈ ပၢႆပေႃးႁဝ်းဢဝ်ၶွင်တီႈႁဝ်းဢမ်ႇလူဝ်ႇယဝ်ႉ ၵႂႃႇပႅတ်ႈယူႇၼႂ်းဝၢင်းၵျွင်း ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇ ၵူဝ်လႆႈတူၵ်းတၢင်းၶၢၼ်ၸႂ် ၸၢတ်ႈၼႆႉၸၢတ်ႈၼႃႈ။ ၶိူဝ်းတႆးႁဝ်းၶႃႈ ပိူၼ်ႈထိုင်ဢမ်ႇလႄႇၵၼ် ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ။ ၵူၼ်းမိူၵ်ႈၵူၼ်းလိူင်ႇ ပိူၼ်ႈၵေႃႈတေႁဵတ်း ပီႈၼွင်ႉႁဝ်းၶႃႈ တမ်းတူၺ်းလႃႈ။ မွင်ၵေႃႉၼၢင်းယိင်း တေဢမ်ႇၵူဝ်ဝူတ်ႈၵူဝ်ၵၢမ်ႇ ၵူဝ်တၢင်းမိူၵ်ႈတၢင်းလိူင်ႇ တၢင်းၵႂႃႇ တေၵႂႃႇလွၼ်ႈသၢင်းပႅင်ႇမုၼ်ၸဝ်ႈလဵၼ်ႈၵေႃႈ တင်းမီးတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵၢပ်ႈပၢၼ်ၵူၼ်း မၼ်းလႅၵ်ႈလၢႆႈၵႂႃႇ ၵူၺ်းၼႃႇဝႃႈ မိူဝ်ႈလဵဝ်မၼ်းပႆႇပဵၼ်ႁင်ၶႃႈ။ ၵူၺ်းၼႃႇ မိူဝ်းၼႃႈ ပေႃးဝူတ်ႈၵၢမ်ႇမၼ်းမႃးၸွမ်းယဝ်ႉၼႆၵေႃႈ တွပ်ႇပၼ်ၼႃႈႁိူၼ်းၼႄႇ တွပ်ႇပၼ်လုၵ်ႈလၢၼ်ၼႄႇ တူၵ်းတၢင်းၶၢၼ်ၸႂ် ႁၢႆဢမ်ႇႁၢႆ တၢႆဢမ်ႇတၢႆ မိူင်းၶူင်းၵၢင် ပဵၼ်ဢၼ်ၶၢၼ်ၸႂ် ၶႂ်ႈၵိၼ်ဢမ်ႇလႆႈၵိၼ် ၶႂ်ႈၼုင်ႈဢမ်ႇလႆႈၼုင်ႈ ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈယူႇၼႄႇ ၼၼ်ႉၼေႃႈ ပိူၼ်ႈႁွင်ႉဝႃႈ ဝူတ်ႈၵၢမ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉမီးတၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင်ယဝ်ႉ ပိူၼ်ႈတေဢဝ်ႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႈၼႆႉ မီးယူႇၼႂ်းမၢၵ်ႇႁူဝ်ၸႂ်တႃႇသေႇ။ ပိူၼ်ႈဢဝ်ၵိလေႇသႃႇ ဢွၼ်ႁူဝ်ထူဝ်းတၢင်း မွင်ၵေႃႉတႄႉ ၵိလေႇသႃႇ လိူင်ႇၼႃႇသေမဝ်ႇၵႃး ၵဵဝ်ႇၸႃးဢဝ်တၼ်ႇႁႃႇပဵၼ်ယႂ်ႇ မၼ်းပဵၼ်ၼင်ႇၼႆၶႃႈ။ မုၼ်ၸဝ်ႈၵေႃႈၵမ်ႇၵူဝ် ၸဝ်ႈသၢင်ႇၵေႃႈၵမ်ႇယမ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝူတ်ႈၽႂ်ၵေႃႈၵၢမ်ႇမၼ်း ပေႃးၼႂ်းၽွင်းယၢမ်းပွႆးလိူၼ်ႁႃႈ ငိူင်ႉဝႄႈလႆႈ ၵေႃႈပဵၼ်ပုၼ်ႈၽွၼ်းလီၶႃႈ။ ပိုၼ်ၽႄႈပျႃးၼႄပၼ်ၼႆႉ ဢမ်ႇလႆႈသဵမ်ႈၼႆၼႄႇ ဢမ်ႇလႆႈဝႃႈႁင်းၽႂ်ၶႃႈ။ ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ၸေးၸုင်ႇယဝ်ႉၶႃႈ။ ဢႃႇယုၽွၼ်းလီ တီႈၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉၶႃႈ။ လႆႈၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ်ယဝ်ႉ။ ၽႂ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလေး ၼွင်ၵႅဝ်ႈ ၵႂႃႇပုၵ်ႉၸွတ်ႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ၵႂႃႇပုၵ်ႉၸွတ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးပုၵ်ႉၸွတ်ႇၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸွတ်ႇတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸွတ်ႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼႆႉၶႃႈ။ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ တီႈၼၼ်ႈတီႈၼႆႈ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ ႁႂ်ႈၵႂႃႇပုၵ်ႉၸွတ်ႇတီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႉၸွတ်ႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႉၸွတ်ႇလႆႈ ၼႂ်းၵႄႈၵၢင်ၼၼ်ႉၶႃႈ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ ပုၵ်ႉၸွတ်ႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း သၢင်းၵျၢၼ်ႇ တေလွင်ႈတေတူၵ်းတေႁူင်ႈ တေလွင်ႈတေတူၵ်းတေႁူင်ႈ ႁူပ်ႉထူပ်းၺႃး ဝၼ်းဢင်းၵႃႇ တီႈ 14 လိူၼ် 5 လွင်ႈ 12 ၶမ်ႈ ပီၼႆႉ သၢင်းၵျၢၼ်ႇလွင်ႈ ၺႃးလိူၼ် 5 လွင်ႈ ပီႈၼွင်ႉႁဝ်းၶႃႈၼေႃႈ။ ဢူဝ်ႈ သၢင်းၵျၢၼ်ႇၶိုၼ်ႈၺႃး တေၶဝ်ႈၵႂႃႇလိူၼ် 6 ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ သၢင်းၵျၢၼ်ႇလွင်ႈ ၼႂ်းၽွင်းယၢမ်းၵၢင်ၼႂ်ၶႃႈ 10 မူင်း 42 မိၼိတ်ႉၶႃႈ။ ဢၼ်ၼႆႉ ၽွင်းယၢမ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၶိူဝ်းတႆးႁဝ်း ပိူၼ်ႈတေလႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ သၶူဝ်းလွႆးလဵင်း ၸႃႉၸိူဝ်းၼႆႉ ၵူႈသမ်ႉၵူႈလွင်ႈၶႃႈ။ ယဝ်ႉၵေႃႈ ပိူၼ်ႈတေလႄႇၵၼ် ဢဝ်ၶွင်သုင်းသွင်ႇလၵ်းသွင်ႇ ၵူႈသမ်ႉၵူႈလွင်ႈ တီႈႁဝ်းၼပ်ႉယမ်ၵူဝ်းၵႆႇၼႆႉၶႃႈ ပိူၼ်ႈတေမႃးၶတ်းသီ သူၺ်ႇသုၵ်ႈသူၺ်ႇလၢင်ႉ ၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းၼၼ်ႉ ပိူၼ်ႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်းၵၼ် ၵမ်ႈၼမ်ၼမ်။ ဝၼ်းၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ၵူဝ်းၵႆႇၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇၺႃး ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 15 လိူၼ် 5 လွင်ႈ 13 ၶမ်ႈ ဝၼ်းၽိတ်ႈၼၼ်ႉၼႆၵေႃႈ ပိူၼ်ႈ ပိူၼ်ႈႁွင်ႉဝႃႈပဵၼ်ဝၼ်းၼဝ်ႈ။ ၼဝ်ႈၵေႃႈပွင်ႇဝႃႈ မၼ်းဢမ်ႇလီၵိၼ်လီယမ်ႉ မၼ်းဢမ်ႇလီၵူဝ်းၵႂၢႆႇဢႃႈ ပိူၼ်ႈႁွင်ႉဝႃႈၼဝ်ႈ။ ၵူၺ်းၼႃႇ ထူဝ်ႇၼဝ်ႈလူး ပေႃးထူဝ်ႇၼဝ်ႈလႆႈၵိၼ်ယူႇ ၵိၼ်လႆႈယူႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼဝ်ႈၵေႃႈပွင်ႇဝႃႈ ဝၼ်းၼၼ်ႉဢမ်ႇလီတႄႇၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ မၼ်းပဵၼ်ပုၼ်ႈၽွၼ်းလီတေႃႇၵၢမ်ႇၸတႃႇဝႃႇသၼႃႇတၢင်းပဵၼ်ၵူၼ်း။ ဢမ်ႇဝႃႈလွၵ်ႉၵီႇယႃႇ လွၵ်ႉၵုတလသေတႃႉၼႆၵေႃႈ ပိူၼ်ႈတေဢမ်ႇလႄႉၵၼ်။ ပၢႆဢမ်ႇပေႃးပိူၼ်ႈတေလႄႉၵၼ် ၵေႃႈမီးတၢင်းၽၢင်ႉသတိ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ။ သတိလွင်ႈဝႃႇၸႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ႁဝ်းတေႁွင်ႉ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၸႃႉ ၵႂၢမ်းတႆးပၢၼ်မႂ်ႇပၢၼ်ၵဝ်ႇၵေႃႈယဝ်ႉ တေဢုပ်ႇတေလၢတ်ႈတေႃႇၵၼ်ၵေႃႈယဝ်ႉ ယႃႇပေလႆႈၵိၼ်ႇလႃႇထႃႇပွင်ႇႁင်းၵၼ် ယႃႇပေလႆႈလၢတ်ႈၵႂၢမ်းမိူၵ်ႈၵႂၢမ်းလိူင်ႇ ယႃႇပေလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး။ ပိူၼ်ႈၵဵဝ်ႇၸႃး ဢလူဝ်း ၽဵဝ်ႈႁိူၼ်းၽဵဝ်ႈယေး ၽဵဝ်ႈႁိူၼ်းၽဵဝ်ႈယေး ႁေႃႇၶဝ်ႈမုၼ်းယဝ်ႉၼႄႇ ၵမ်းၼၼ်ႉ ဝၢႆးဝၼ်းမႃး ပိူၼ်ႈၵေႃႈတေပႃးၵၼ်ၵႂႃႇ တေႃႉသၢႆးၶဝ်ႈၵၢၼ်ႇၶဝ်ႈၵျွင်း ပေႃးပဵၼ်ဝၼ်းၼဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈႁဵတ်းႁိုဝ်လႃႇ တေႃႉသၢႆးၶဝ်ႈၵၢၼ်ႇၶဝ်ႈၵျွင်း ၵေႃႈပွင်ႇဝႃႈ ၼင်ႇႁိုဝ် ၼိုင်ႈပီၼိုင်ႈပွၵ်ႈ ႁဝ်းတေလႆႈပေႇဝူတ်ႈပေႇၵၢမ်ႇ ႁဝ်းမီးၸေႇတၼႃႇလီၵေႃႈယဝ်ႉ ၸေႇတၼႃႇဢမ်ႇလီၵေႃႈယဝ်ႉ ႁဝ်းလႆႈၶတ်းၸႂ်ၵေႃႈယဝ်ႉ ဢမ်ႇလႆႈၶတ်းၸႂ်ၵေႃႈယဝ်ႉ မိူဝ်ႈႁဝ်းၵႂႃႇၵၢၼ်ႇၵႂႃႇၵျွင်းၼႆႉၶႃႈ မွင်ၵေႃႉၼႆႉၼႃႇ ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ မိူဝ်ႈၵႂႃႇၵျွင်း ၵႅင်ႉသွႆးၼႆႉ ဢၼ်လဵဝ်ၶႃႈ။ ၽိူဝ်ႇဢွၵ်ႇၵျွင်းမႃး ဢလူဝ်း ၵႅင်ႉသွႆးပဵၼ်သီႇပဵၼ်ႁႃႈပုၼ်ႉ။ မိူဝ်ႈၵႂႃႇလူႇၶဝ်ႈမုၼ်းႁေႃႇလဵဝ်ၶႃႈ ဢွၵ်ႇဝဵင်းၵျွင်းမႃး ဢလူဝ်း သႂ်ႇပဵၼ်ထူင်ၸၢၼ်းပုၼ်ႉ ၸိူဝ်းၼႆႉ။ မွင်ၵေႃႉၶဝ်ႈၵျွင်းၵႂႃႇ လိၼ်ဝႃႈ ႁိၼ်ဝႃႈ သၢႆးဝႃႈ ၸပ်းတိၼ်ၸပ်းလူတ်ႉလႃးၵႃးၶီႇႁဝ်း ဢွၵ်ႇဝဵင်းၵျွင်းမႃး မၼ်းတေပဵၼ်ဝူတ်ႈၵၢမ်ႇတၢင်းတိမ်ႇလီၼႆလႄႈ မိူၼ်ၼင်ႇႁဝ်းၶႃႈလႆႈဢဝ်ပိတ်ႉၸေးၶွင်သင်ႇၶႃႇရႁၢၼ်း ၶွင်ပုတ်ႉထသႃႇသၼႃႇၼၼ်ႉ ယၢၼ်ၵၢၼ်ႇယၢၼ်ၵျွင်း ယၢၼ်ၼႃႈလိၼ် ၶွင်ၵၢၼ်ႇၶွင်ၵျွင်း ထေႃးရၼီးသင်ႇၶႃႇၼႆလႄႈ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇ။ ၸိူဝ်းၸႃႉၼပ်ႉယမ်ပုတ်ႉထသႃႇသၼႃႇ ပိူၼ်ႈထိုင်လႄႉၵၼ် ၵႂႃႇတေႃႉသၢႆးၶူၼ်သၢႆးၶဝ်ႈဝတ်ႉ မိူၼ်ၼင်ႇႁဝ်းလႆႈပေႇဝူတ်ႈပေႇၵၢမ်ႇ မိူၼ်ၼင်ႇႁဝ်းလႆႈၵူႈႁိမ်ငိုၼ်းပိူၼ်ႈၼႆႉ ပီႈၼွင်ႉႁဝ်းၶႃႈ ပေႃးႁဝ်းဢမ်ႇတႅၼ်းၶိုၼ်းၵေႃႈ ပဵၼ်ဝူတ်ႈပဵၼ်ၵၢမ်ႇတၢင်းတိမ်ႇလီတေႃႇၵၼ်။ ဢၼ်ၼႆႉၵေႃႈမိူၼ်ၼင်ႇၵၼ်ၼႃႇ ပိူၼ်ႈထိုင်ႁႂ်ႈတေႃႉသၢႆးၼႂ်းၵႄႈမႄႈၼမ်ႉ တီႈႁဝ်းတေၵႂႃႇတေႃႉသၢႆး ဢၼ်ၼၼ်ႉႁဝ်းတေလႆႈယွၼ်းဢၶႂၢင်ႉ တေႃႇၸဝ်ႈၼမ်ႉၸဝ်ႈသၢႆးပႃး ၼႂ်းၵႄႈၼမ်ႉၼၼ်ႉ ပီႈၼွင်ႉႁဝ်းၶႃႈ ႁဝ်းၵေႃႈတေလႆႈတိူင်ႇၵၢဝ်ႇလၢတ်ႈ ႁဝ်းၶႃႈၸိုဝ်ႈၸၢႆးႁင်ယိင်းႁင် ၸင်ႇၵွႆႈတေႃႉမႃး ယဝ်ႉၵေႃႈဢဝ်မႃးလူႇ။ မွင်ၵေႃႉၼႆႉၵေႃႈ ဢဝ်ငိုၼ်းသိုဝ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈတေမီးတိုၵ်းလူႇၶၢမ်ႇ တီႈတႃႈၼမ်ႉၵႄႈၼမ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈၵေႃႈတေဢဝ်ၵႂႃႇလူႇလွမ်လုမ်းလႃး တႃႈၼမ်ႉၵႄႈၼမ်ႉ ႁႂ်ႈမၼ်းလီဢၢပ်ႇလီတၵ်း လီၸႂ်ႉၼႂ်းၽွင်းယၢမ်း မိူင်းၵူၼ်းႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ် မီးယႃႇၸီႇဢုၸု ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ႁႂ်ႈမၼ်းၽဵင်ႇပဵင်းၵၼ် ပဵၼ်ၼင်ႇၼႆၶႃႈ။ ပေႃးႁွတ်ႈၽႅဝ်ဝၼ်းၵျႃႇသပတေး ဝၼ်းၽတ်း တီႈ 16 ဝၼ်းသၢင်းၵျၢၼ်ႇၶိုၼ်ႈ ပီၼႆႉ သၢင်းၵျၢၼ်ႇၶိုၼ်ႈဝၢႆးဝၼ်း 2 မူင်းဝၢႆးဝၼ်း 40 မိၼိတ်ႉ ပီႈၼွင်ႉႁဝ်းၶႃႈၼေႃႈ။ တေၶိုၼ်ႈၵျႃႇသပတေး ဝၼ်းၽတ်း တီႈ 16 လိူၼ် 5 လွင်ႈ 14 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃးၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ သၢင်းၵျၢၼ်ႇၶိုၼ်ႈ သၢင်းၵျၢၼ်ႇၶိုၼ်ႈၼၼ်ႉ ၽူဝ်လႄႈမေး မေးလႄႈၽူဝ် ပိူၼ်ႈလႄႉၵၼ်ၵႂႃႇၵၢၼ်ႇၵႂႃႇၵျွင်း ၵႂႃႇယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ သြႃႇသမႃး ထဝ်ႈဝၢၼ်ႈထဝ်ႈၼႃး ၽြႃးတြႃးသင်ႇၶႃႇ သြႃႇသမႃး ၽူႈမီးၵုင်ႇမီးမုၼ်လႄႈ ပိူၼ်ႈတေတႄႇၸႃႉၵၼ်ႇတေႃးၵၼ်ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပိူၼ်ႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ႁူမ်ႈႁွမ်းပွင်ၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ ၸိူဝ်းၸႃႉပႆႇ ဢမ်ႇပႆႇမီးၼႆၵေႃႈ ၽႂ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႇၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ႇပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပူႇၸေႃႇလႆႈတီႈၼၼ်ႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပူႇၸေႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင်ၶႃႈ ၵႂႃႇပူႇၸေႃႇတီႈမႄႈတႅင် တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈ။ မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပူႇၸေႃႇတီႈဝၢၼ်ႈမႄႈၼ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလိင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉၶျႆးပၵၢၼ် မိူင်းၽၢင် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၸိူဝ်းၸႃႉၵႂႃႇၵၢတ်ႇၵႂႃႇၵျႃႉၵၼ် တေႃႇတေႃႇယႂ်ႇယႂ်ႇၼမ်ၼမ်ၶႃႈ။ ၽႂ်ၶႃႈ ၵူမ်ႈတၼ်းၶိုတ်းပိူၼ်ႈၼေႃႈ ၵႂႃႇပူႇၸေႃႇတီႈမိူင်းၽၢင်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းတႃႈတွၼ်းၶႃႈ ၵႂႃႇတီႈႁိူၼ်းမႄႈထဝ်ႈၼႃး တီႈႁိူၼ်းႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈႁိူၼ်းၶူးၽၼ်းၶႃႈ ႁိူၼ်းပဵၼ်မႄႈထဝ်ႈၼႃးၵဝ်ႇၼၼ်ႉဢေႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ပူႇၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းဝၼ်းၼဝ်ႉ ပေႃးၽႂ်လႂ်လႆႈၽိတ်းပိူင်ႁိုင်ၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၵေႃႈ တေမီးတၢင်းတီႈဢမ်ႇလီ မႃးသၢၼ်ၶတ်းတၢင်းလီတၢင်းမျၢတ်ႈ ၼႂ်းပၢၼ်ၵူၼ်းႁဝ်း။ လႆႈၽိတ်းပိူင်ႁိုင်ၵိူင်း ဝၸီႇၵမ်ႇ လႆႈၵိၼ်လႃႇထႃႉပွင်ႁင်းပိူၼ်ႈ ၵမ်းၼၼ်ႉၵေႃႈ တေၸႂ်ႉဝႃႇၸႃႇ ႁႃၵိၼ်ႁႃယမ်ႉၵေႃႈဢမ်ႇလႆႈ၊ လၢတ်ႈတေႃႇၽူဝ် ၽူဝ်ဢမ်ႇၶႂ်ႈလၢတ်ႈတေႃႇ၊ လၢတ်ႈတေႃႇမေး မေးဢမ်ႇၶႂ်ႈလၢတ်ႈတေႃႇ၊ သင်ႇသွၼ်သုင်းမႃႉ လုၵ်ႈလၢင်း လုၵ်ႈလၢၼ်ၵေႃႈ ဢမ်ႇၶႂ်ႈထွမ်ႇ။ မၼ်းပဵၼ်ၼင်ႇၼႆၶႃႈၼေႃႈ။ ဝႃႇၸႃႇၼမ်ႉၵႂၢမ်းမၼ်း တေဢမ်ႇလီတေဢမ်ႇမျၢတ်ႈ ပိူၼ်ႈထိုင်မီးတၢင်းၽၢင်ႉသတိၵၼ်ၶႃႈ။ မၼေႃးၵမ်ႇ ပဵၼ်ၵူၼ်းၸႂ်လမ်ၸႂ်ၵမ်ႇ ဝူၼ်ႉလႆႈၼႂ်းတၢင်းလပ်းသိင်ႇၽိတ်း ႁၼ်ဢီႈသင်ၵေႃႈ ၵမ်ႉၶႂ်ႈသီႇၵေႇသေႇၼေႇ တေႃႇပိူၼ်ႈ ယႃႉတဝ်ႈၵဝ်းၶွႆပိူၼ်ႈ ပဵၼ်ၼင်ႇၼႆၶႃႈ။ ၼၼ်ႉမၼေႃးၵမ်ႇ။ ၵႃႇယၵမ်ႇ ၶႂ်ႈထုပ်ႉပေႃႉႁႅမ်ငႅၼ်းတေႃႇပိူၼ်ႈ ၵမ်းလိုၼ်းသုတ်း ၵႂႃႇတၢင်းလႂ်ၵေႃႈ ၵမ်ႉၺႃးၵႃးၽႃႇ ၶိတ်ႉတူၵ်းႁူၺ်ႈတူၵ်းလွႆဝႃႈ ၵမ်ႉဢၼ်ၼၼ်ႉမႃးၽႃႇသႂ်ႇဝႃႈ ၵမ်ႉဢၼ်ၼၼ်ႉမႃးၸူၵ်ႉသႂ်ႇဝႃႈ ၵမ်ႉဢၼ်ၼၼ်ႉမႃးႁဵတ်းႁႂ်ႈလႆႈသုမ်းလိူတ်ႈသုမ်းၼိူဝ်ႉၼႃႇ။ ပေႃးၸိူင်ႉၼင်ႇၼၼ် ဝၼ်းၼဝ်ႉ ပိူၼ်ႈႁႂ်ႈမီးတၢင်းၽၢင်ႉသတိ ႁၢမ်ႈထိင်းတူဝ်ၸဝ်ႈၵဝ်ႇႁႂ်ႈလႆႈ ႁႂ်ႈမီးၶၼ်ႇတီႇပႃႇရမီႇ တၢင်းယိူၼ်ႉၵၼ်ႈ ယႃႇပေလႆႈၽိတ်းပိူင်ႁိုင်ၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးသွၼ်ၼမ်လီၸႂ် သဝ်းသဝ်းႁၢင်ႈလီလဝ်ႈပၢႆႈၸဵတ်းလႂ် ၽႂ်ၽႂ်ၵေႃႈမိူဝ်း ဢွၼ်ၵၼ်လႄႇႁႃႁူတ်းၼမ်ႉယမ် ယဵၼ်ၸႂ်ယဵၼ်ၶေႃး ဢေႃႈ ၼၢင်းၼွင်ႉယႃႇဢၢႆ မႃးလႄႈၼွင်ႉဢိူၺ်း သိူဝ်းမူၼ်ႈၸွမ်းၵၼ် ဢၼ်ၶူပ်းႁႂ်ႈထိုင်ႁူဝ်ၸႂ် သဝ်းသဝ်းႁၢင်ႈလီလဝ်ႈပၢႆႈၸဵတ်းလႂ် ၸႂ်ၸႂ်ပီႈႁဝ်း ဢၼ်ၶူပ်းၼွင်ႉၵေႃႉလဵဝ်ၵူၺ်း ၼွင်ႉဢိူၺ်း ယဵၼ်ၸႂ်ယဵၼ်ၶေႃး ပေႃးၼွင်ႉႁၵ်ႉယႃႇပၢႆႈ မႃးလႄႈၼွင်ႉဢိူၺ်း သိူဝ်းမူၼ်ႈလူၺ်ႈၵၼ် ၶွပ်ႈပီၼိုင်ႈပွၵ်ႈ လႆႈမႃးထူပ်းၵၼ် လႆႈမႃးထူပ်းၵၼ်ၼႃႇ ဢေႃႈ တႃႇပီႈတေလိုမ်းၼွင်ႉဢိူၺ်း ပီႈၼွၼ်းၶိုၼ်းဢမ်ႇၽၼ် ယွၼ်းၶူပ်းၼမ်ႉဢိတ်းၼိုင်ႈ လူႇၵွၼ်ႇမိူဝ်းပႆယၢၼ် ဢေႃႈ မိူဝ်ႈၽွင်းႁဝ်းလႆႈႁၼ်ၵၼ်။ ပွႆးသွၼ်ၼမ်လီၸႂ် သဝ်းသဝ်းႁၢင်ႈလီလဝ်ႈပၢႆႈၸဵတ်းလႂ် ၽႂ်ၽႂ်ၵေႃႈမိူဝ်း ဢွၼ်ၵၼ်လႄႇႁႃႁူတ်းၼမ်ႉယမ် ယဵၼ်ၸႂ်ယဵၼ်ၶေႃး ဢေႃႈ ၼၢင်းၼွင်ႉယႃႇဢၢႆ မႃးလႄႈၼွင်ႉဢိူၺ်း သိူဝ်းမူၼ်ႈၸွမ်းၵၼ် ၶွပ်ႈပီၼိုင်ႈပွၵ်ႈ လႆႈမႃးထူပ်းၵၼ် လႆႈမႃးထူပ်းၽၼ်ၼၢင်း ဢေႃႈ တႃႇပီႈတေလိုမ်းၼွင်ႉဢိူၺ်း ပီႈၼွၼ်းၶိုၼ်းဢမ်ႇၽၼ် ယွၼ်းၶူပ်းၼမ်ႉဢိတ်းၼိုင်ႈ လူႇၵွၼ်ႇမိူဝ်းပႆယၢၼ် ဢေႃႈ မိူဝ်ႈၽွင်းႁဝ်းလႆႈႁၼ်ၵၼ် ဢၼ်ႁူတ်းႁႂ်ႈထိုင်ႁူဝ်ၸႂ် သဝ်းသဝ်းႁၢင်ႈလီလဝ်ႈပၢႆႈၸဵတ်းလႂ် ၸႂ်ၸႂ်ပီႈႁဝ်း ဢၼ်ၶူပ်းၼွင်ႉၵေႃႉလဵဝ်ၵူၺ်း ၼွင်ႉဢိူၺ်း။ သုင်ၶႃႈ ပေႃႈ။ ဢေႃႈ လုၵ်ႈၸႃႉထၢမ်ဝႃႈ ပေႃႈႁဝ်းတေၵႂႃႇယၢႆႉဢမ်းၽိူဝ်း ယၢႆႉတီႈယူႇဝတ်ႉႁဝ်းၼႆႉ ႁဝ်းၵႂႃႇဝၼ်းလႂ်လီၶႃႈ ပေႃႈ။ လုၵ်ႈၵိူတ်ႇဝၼ်းသင်လူး။ ဢၼ်ပဵၼ်ၾႅၼ်းၼွင်ႉဢေႃႈ ဝၼ်းၸၼ်ၶႃႈ။ ဝၼ်းၸၼ်ဢေႃႈ ၵပ်းလုၵ်ႈသဵင်ႈသွင်ၵေႃႉသၢမ်ၵေႃႉၵွၼ်ႇၼေႃႈ ပေႃႈ။ ဢေႃႈ လုၵ်ႈသဵင်ႈသွင်ၵေႃႉသၢမ်ၵေႃႉၼေႃႈ ၵူၼ်းၼၼ်ႉ ဢေႃႈ ၼႃႇ လႄႈ ၼၼ်ႉ ပဵၼ်တီႈလဵဝ်ၵၼ် လႄႈၵေႃႈ တေမႃးယူႇၸွမ်းၵၼ်တီႈၼၼ်ႈၼႆႉ။ ၶွင်လုၵ်ႈတီႈထၢမ်ဝၼ်းၼၼ်ႉ လႆႈလဵပ်ႈလွႆးဢေႃႈ ပေႃႈ။ ၵႂႃႇၵေႃႈ ၶႅမ်ႉၼႃႇ ပေႃႈ ပိူၼ်ႈထၢမ်ယင်းၵႂႃႇ လႆႈထၢမ်ပေႃႈထႅင်ႈၼႆ ထၢမ်ႁႅဝ်ၵေႃႈ ယဝ်ႉၵေႃႈ ၶႃႈၵေႃႈ မႃးၶဝ်ႈလဵပ်ႈလွႆးဢေႃႈ။ မႃးၶဝ်ႈတီႈမႂ်ႇ။ ၽူႈယႂ်ႇၵူၼ်းလူင် မဵတ်ႉတႃႇဢီးလူ တင်းသူတင်းႁဝ်း ၶႃႈ ၵူၼ်းႁဝ်းၸေးၸုင်ႇၼေႃႈ။ ဢေႃႈ ဢေႃႈၶႃႈ။ မီးဝၼ်းထီႉ 7 မီးဝၼ်းထီႉ 7 ၼေႃႈ။ ဢေႃႈ ဝၼ်းထီႉ 7 လႄႈၵေႃႈ ဝၼ်းထီႉ 7 ယဝ်ႉၵေႃႈ ဝၼ်းထီႉ 7 ဝၼ်းထီႉ 10 ၶႃႈ။ မီးသွင်ဝၼ်းၶႃႈ ပေႃႈ။ ဢိူဝ်ႈ သွင်ဝၼ်းၼႆႉ ၶႅမ်ႉၼႃႇၼေႃႈ။ ဝၼ်းထီႉ 7 ဝၼ်းထီႉ 10 ၼႆႉၼေႃႈ ဢွၼ်တၢင်း သၢင်ႇၵျၢၼ်ႇလွင်ႈၼႆႉၼေႃႈ။ ဢေႃႈ ဢၼ်ၼၼ်ႉ ဝၼ်းၼၼ်ႉ ၼွင်ႉၵေႃႈ လုၵ်ႈၵေႃႈ ၵႂႃႇယၢႆႉတီႈဢၼ်ၵဝ်ႇ ႁႂ်ႈမႃးၶဝ်ႈဢၼ်မႂ်ႇ ဝၼ်းလဵဝ်ၵၼ်ဢေႃႈ ပေႃႈ။ လုၵ်ႈၸူမ်းမႃးၸူမ်း ၶႅမ်ႉၼႃႇ လုၵ်ႈ ၸူမ်း ၼၼ်ႉ ၵေႃႈ ၶဝ်မီးသြႃႇသမႃး တီႈလီလီ လႆႈၵူဝ်းၵႆႇတႆႈတႃႇသေႇ လုၵ်ႈၼေႃႈ။ ၸႂ်ႈ ၸႂ်ႈဢေႃႈၶႃႈ။ ၵႂႃႇၽုၵ်ႇၸွတ်ႇတဵၼ်းတီႈလႂ်လႃႇ မိူဝ်ႈလဵဝ်ၼႆႉ။ တီႈဝဵင်းၵုင်းၵၢမ်းဢေႃႈ။ ဢိူဝ်ႈ လႆႈ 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 လုၵ်ႈၼႃႇ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ ပေႃႈ။ မႂ်ႇသုင် ယိၼ်းလီ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ။ ဢေႃႈၶႃႈ။ ဢေႃႈ တေထၢမ်တူၺ်းတဵၼ်း တီႈၼၢင်းၸမ်တဵင်ႈၶႃႈ မီးၵေႃႈဢမ်ႇႁူႉၶႃႈ။ ဢေႃႈ လႆႈၶႃႈ ၵႂႃႇၽုၵ်ႇၸွတ်ႇၶႃႈ။ ပေႃးၵႂႃႇၺႃးသႅင်ၶဝ် ပီႈၵေႃႈထၢမ်တၢင်းၶၢင်ႈၼၼ်ႉၶႃႈၼႃႈ။ ဢေႃႈ ဝၼ်းသိၼ် ဝၼ်းၽိတ်ႈ လိူၼ် 3 မူၼ်းၶႃႈ ၶဝ်ပႆလႄႈ ၶဝ်ပွၵ်ႇဝႃႈ ဢဝ်ၽၢၵ်ႇဝႆႉတီႈလၢၼ်ႉၵႃႉၼၼ်ႉၼႃႇၶႃႈ ၶဝ်လၢတ်ႈဝႆႉသွင်သုတ်ႉၼႃႇၶႃႈ ဝၼ်းလိူၼ်မူၼ်းမႃး ဢဝ် ဝၼ်းလိူၼ်မူၼ်းပႆဢဝ်လႄႈ မၼ်းပွၵ်ႇဝႃႈ ၽူႈႁႃၵေႃႈဢမ်ႇႁပ်ႉသၢႆ ၸိူင်ႉၼႆၶႃႈ ဢေႃႈၶႃႈ ဝႃႈ ဢေႃႈ မၼ်းပွၵ်ႇဝႃႈ ဢေႃႈၶႃႈ တဵၼ်းၸမ်မူတ်းယဝ်ႉၼႆၶႃႈ ဝႃႈ ဝၼ်းၼၼ်ႉ။ ဢေႃႈ ဢေႃႈၶႃႈ ဢေႃႈၶႃႈ ၵမ်းၵႅပ်ႉၼိုင်ႈၼႃႇ ၵမ်းတေထူဝ်းမိူဝ်းလၢတ်ႈၼႃႇ လုၵ်ႈၼႃႇ ပႂ်ႉၵႅပ်ႉၼႃႇ။ ဢေႃႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ ၶႃႈ ၶႃႈ။ ဢေႃႈၶႃႈ ၸူမ်းၸွမ်းၵုင်ႇၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆၶႃႈ ပီႈၼွင်ႉတၢင်းမႄႈဢၢႆႈတႃႈတွၼ်း ပီႈၼွင်ႉဝဵင်းႁႅင် ပီႈၼွင်ႉပဵင်းလူင်ၼေႃႈ။ ႁဝ်းၶႃႈတႄႉ ပဵၼ်ၵူၼ်းၵျိူၵ်ႈမွၵ်ႇၼႂ်းသူၼ် ၵူၼ်းၼႂ်းဝၢၼ်ႈ ဢမ်ႇလီၸင်းလီၸၢၼ်း တေႃႇလုၵ်ႈလၢၼ်ပီႈၼွင်ႉတႆး သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပုၵ်ႈၸေႃႇၵူဝ်းၵႆႇတႆႈတႃႇသေႇ ပဵၼ်ၼင်ႇၼႆဢႃႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မွင်တီႈၵေႃႈ မိူၼ်ၼင်ႇဝႃႈၼေႃႈ လီၸၢၼ်းၸင်းတူဝ် ၵူဝ်လီဢၢႆလႄႈ လၵ်ႉၸိမ်းၼမ်ႉ ၸိူင်ႉၼင်ႇၼႆလူး မၼ်းၵေႃႈမီးလူး ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၼႆႉ ပိူၼ်ႈၵေႃႈ ၵျိူၵ်ႈၽၼ်းမႆႉၼွၵ်ႈၵေႃ တေႃႇၼွၵ်ႈႁႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈလႂ်ဢမ်ႇတူၵ်းတၢင်းယၢပ်ႇၵိၼ်း မိူဝ်ႈလႂ်ဢမ်ႇတူၵ်းတၢင်းတိုၵ်းတၢင်းတၼ်ၼႆ ပိူၼ်ႈၵေႃႈဢမ်ႇႁၼ်တၢင်းဢယေးယႂ်ႇ ၵုင်ႇပေႃႈမႄႈ ၵုင်ႇသြႃႇသမႃး ၵုင်ႇၽြႃးတြႃးသင်ႇၶႃႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ မိူင်းတွမ်ႉ မိူင်းထႃႈပၢင်ႇ ၵမ်ႈၵေႃႈ ဢၵူဝ်မိူဝ်ႈပုၵ်ႈၸေႃႇ တီႈၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇတီႈၼၼ်ႈၶႃႈ။ ပွႆးသၢင်ႈလွင်းၸၢင်းလွင်းၵျွင်းပဵင်းလူင် တေမီးဢၢင်ႇၵႃႇတီႈ 21 တေႃႇပေႃးထိုင်ၸၼေႇ ဝၼ်းသဝ်တီႈ 25 လိူၼ် 6 မႂ်ႇ 5 ၶမ်ႈ တေႃႇပေႃးထိုင် 9 ၶမ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်ႈပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ၼႂ်းဝဵင်းႁႅင်ၶႃႈဢေႃႈ။ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၽႂ်ၶႃႈ ၵူမ်ႈတၼ်းၶိုတ်းပိူၼ်ႈၼေႃႈ ၵႂႃႇပုၵ်ႈၸေႃႇၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းသိုၵ်းပိုၼ်းၶွင်ၼၢင်းသၢင်းၵျၢၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵၢပ်ႈပၢၼ်မိူဝ်ႈပႆႇလႆႈၵေႃႇတင်ႈပုၵ်းတင်ႈပီႇၵေႃးၸႃႇ ၼႂ်းသိုၵ်းပိုၼ်းပိူၼ်ႈၵေႃႈဢမ်ႇလႆႈတႅမ်ႈဝႆႉၶႃႈဝႃႈ မၼ်းတေမီးမႃး တေဢဝ်မိူဝ်ႈလႂ်မႃး ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၽူႈၶႅၼ်ႇၽူႈလူင်ႉလႅၼ်ႇၼၼ်ႉ ပိူၼ်ႈၵေႃႈထၢင်ႇဝႃႈ မၼ်းၵိူတ်ႇၶိုၼ်ႈ ဢွၼ်တၢင်းတီႈတေလႆႈၵေႃႇတင်ႈပုၵ်းတင်ႈပီႇၵေႃးၸႃႇ မိူဝ်ႈလဵဝ်ပီႇၵေႃးၸႃႇ တေပဵၼ် 1387 ၶုၼေႃႈ ပဵၼ်ပီငူးဢွၼ်ႇ ငူးဢွၼ်ႇတေမိူဝ်းဝၼ်းထီႉ 15 ယဝ်ႉ မႃႉတေမႃး ၵျႃႇသပတေး ဝၼ်းၽတ်းထီႉ 16 ပဵၼ်ၼင်ႇၼႆၶႃႈ။ ၼႂ်းၵၢပ်ႈပၢၼ်ၼၼ်ႉ လႆႈမီးသထေးသွင်ၵေႃႉၽူဝ်မေး မီးလုၵ်ႈလၢင်းၼႆလႄႈ ႁိူၼ်းပိူၼ်ႈၵေႃႈလႆႈယူႇၸမ် ၸိူဝ်းၸႃႉပဵၼ်ၶီႈလဝ်ႈ သွင်ၵေႃႉၽူဝ်မေးၶႃႈ လုၵ်ႈၵေႃႈမီးၼမ်ၼႃႇ။ ၵူၺ်းၼႃႇဝႃႈ ဝၼ်းၼိုင်ႈမႃးၼၼ်ႉၵေႃႈ ၸိူဝ်းၸႃႉပဵၼ် ၵူၼ်းၵိၼ်လဝ်ႈၵိၼ်ယႃႈ သွင်ၵေႃႉၽူဝ်မေးၵေႃႈ လႆႈမႃးထၢင်ႇလဵၵ်ႉထိူမ်လူင် တေႃႇသထေးသွင်ၵေႃႉၽူဝ်မေးဝႃႈ သူၼႆႉငိူဝ်ႈၼႃႇ မီးငိုၼ်းၶမ်းမဵဝ်းလဵဝ်ၵူၺ်း လုၵ်ႈလၢင်းၵေႃႈဢမ်ႇမီး မိူဝ်းၼႃႈ ငိုၼ်းၶမ်းၼႆႉၵေႃႈ တေယဵၼ်းပဵၼ်ၶွင်ပိူၼ်ႈ။ မၼ်းပဵၼ်ၼင်ႇၼႆ ႁဵတ်းၵႂႃႇႁဵတ်းမႃး သထေးသွင်ၵေႃႉၽူဝ်မေးၵေႃႈ တႄႉၼေႃႈ ၶုတ်းၶူၼ်ႉဝူၼ်ႉလႆႈယဝ်ႉၼႆလႄႈ ၵေႃႈဝႃႈ တေႁဵတ်းၼင်ႇႁိုဝ် ႁႂ်ႈႁဝ်းမီးလုၵ်ႈလၢင်းမႃးသိုပ်ႇသၢၼ်ဢဝ် ဢုၵ်ႉၸႃႇပိၵ်ႉၸေး ၶိူဝ်းပေႃႈၶိူဝ်းမႄႈ ႁိူၼ်းယေးႁဝ်းတေလႆႈ ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ သွင်ၵေႃႉၽူဝ်မေးၵေႃႈ လႆႈၶိုင်ပွင်ႁႅၼ်းဢဝ်မၢၵ်ႇမႆႉ ဢေႃႇၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း ၶဝ်ႈၽၵ်းၸႃႉၸိူဝ်းၼႆႉၶႃႈ။ သုတ်းတွင်းတိူင်ႇဢႃႇၼႃႇၶွင်လိူၼ် ဢႃႇၼႃႇၶွင်လႅတ်ႇသေလႄႈ သုတ်းတွင်းတိူင်ႇမႃးၸိူင်ႉၼင်ႇႁိုဝ်ၵေႃႈ ဢမ်ႇမီးၽႂ်လႂ် တီႈတေမႃးတႄႇသၼ်ႇထေႇၼႂ်းတွင်ႉ တီႈပဵၼ်မေး ၼၢင်းတီႈပဵၼ်ၼၢႆးသထေးၼၼ်ႉၼႆလႄႈ ပွင်ယၢမ်းပူၼ်ႉမႃးလႆႈ 3 ပီယဝ်ႉၼႆလႄႈ ၵေႃႈဢမ်ႇမီးၽွၼ်းလီၶိုၼ်ႈမႃး။ တေႃႇပေႃးၶုတ်းၶူၼ်ႉဝူၼ်ႉလႆႈ ၼႂ်းၽွင်းယၢမ်းတေလႅၵ်ႈလၢႆႈပီၵေႃးၸႃႇ ၼႂ်းၵၢပ်ႈပၢၼ်ၼၼ်ႉၶႃႈ မိူၼ်ၼင်ႇဝၼ်းၵျႃႇသပတေး ဝၼ်းၽတ်းတီႈ 16 ၼႆႉ ဝၼ်းသၢင်းၵျၢၼ်ႇၶိုၼ်ႈၼၼ်ႉၶႃႈ။ သွင်ၵေႃႉၽူဝ်မေးၵေႃႈ လႆႈတႅပ်းတတ်းၸႂ်ႁႅၼ်းဢဝ် ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉ ဢဝ်မႃးတၢင်ႇတုၵ်းယွၼ်းတေႃႇၼႃႈတီႈမႆႉသႆးၶႃႈ။ ၼႂ်းၵၢပ်ႈပၢၼ်ၼၼ်ႉၵေႃႈ တေလႆႈမီးၽီလူး ပီႈၼွင်ႉႁဝ်းၶႃႈ လူလမ်လုမ်းလႃး ငဝ်ႈမႆႉသႆးယူႇၼႆလႄႈ မႃးသုတ်းတွင်းတိူင်ႇၵၢဝ်ႇယဝ်ႉ ဢလိူၵ်ႈဢလႄႇၵေႃႈ ၽီပႂ်ႉငဝ်ႈမႆႉသႆး ပိူၼ်ႈႁွင်ႉဝႃႈ လုၵ်ႉၶတေႇဝတႃႇ တီႈၼၼ်ႈၼႃႇၶႃႈ။ ႁၼ်သထေးသွင်ၵေႃႉၽူဝ်မေး မႃးသုတ်းတွင်းတိူင်ႇ လူႇၵၢပ်ႈဢၢပ်ႈပၼ် ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈဢဝ်ၼမ်ႉၵႂၢမ်း သထေးသွင်ၵေႃႉၽူဝ်မေးၼႆႉ ၶိုၼ်ႈမိူဝ်းမွၵ်ႇလၢတ်ႈပၼ် ၸဝ်ႈၶုၼ်သိၵျႃး။ ၸဝ်ႈၶုၼ်သိၵျႃးၵေႃႈဝႃႈ တၢၼ်ႇလီပၼ်ၶဝ်ၼေႃႈ မဵတ်ႉတႃႇ ႁႂ်ႈလႆႈမႃး ႁႂ်ႈၸၢႆးထမ်ႇမပႃႇလၵုမႃႇရၼႆႉ ႁႂ်ႈမႃးတႄႇသၼ်ႇထေႇၼႂ်းတွင်ႉၶွင်ၼၢင်းသထေး။ ၼၢင်းသထေးၵေႃႈ လႆႈၵိူတ်ႇဢွၵ်ႇမႃး ဢလူဝ်းလူဝ်း ပဵၼ်ၵူၼ်းၸၢႆးႁၢင်ႈလီလႅပ်ႈလဝ်း ယဝ်ႉၵေႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ပိင်ႇၺႃႇၵေႃႈၽၢႆၼႃႇ ဢသၢၵ်ႈတိုၵ်ႉလႆႈ 7 ပီၶႃႈ ႁူႉၵူႈသမ်ႇၵူႈလွင်ႈ ၽႃႇသႃႇၵူၼ်းဝႃႈ ၽႃႇသႃႇသတ်းဝႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵမ်းၼၼ်ႉၵေႃႈ ၶၢဝ်ႇငၢဝ်းတီႈဝႃႈ သထေးသွင်ၵေႃႉၽူဝ်မေး မီးလုၵ်ႈလၢင်းတီႈလီလီ တၢင်းလီတၢင်းလဝ်း ပၢၼ်ၵူၼ်းႁဝ်းၼေႃႈ ဢလူဝ်း ပေႉၶႅၼ်ႇပေႉလူင်ႉလႅၼ်ႇ ႁဵၼ်းႁူႉတၢင်းႁူႉတၢင်းမေႃ လွင်ႈတႅမ်ႈလွင်ႈႁေႃး ၵူႈသမ်ႇၵူႈလွင်ႈ ၶၢဝ်ႇငၢဝ်းၼႆႉ လႆႈၵႂႃႇထိုင် ၼႂ်းႁူၶွင် ၵပိလပုင်ႇၼႃႇ။ ၵပိလပုင်ႇၼႃႇ ၽူႈလူလမ်လုမ်းလႃးမိူင်းၵူၼ်းယူႇ ၽူႈဢုပ်ႉပိူင်ႇတူၺ်းလမ်လုမ်းလႃး။ ၵပိလပုင်ႇၼႃႇၼႆႉ မီးလုၵ်ႈယိင်းသၢဝ်ၸဵတ်းၵေႃႉၵွၼ်ႇ ပီႈၼွင်ႉႁဝ်းၶႃႈ။ ၽႂ်လႂ်ယူႇၸွမ်းလႆႈ ၵူၼ်းၸၢႆးတၢင်ႇၵေႃႉ ၵွပ်ႈပိူဝ်ႈဝႃႈ ပိူၼ်ႈတေပဵၼ်ယႂ်ႇၵေႃႉလဵဝ်ၼႃႇ။ ၵပိလပုင်ႇၼႃႇၼႆႉ ဢမ်ႇႁႂ်ႈၽႂ်လႂ်လႆႈယႂ်ႇသေပိူၼ်ႈ ပဵၼ်ၼင်ႇၼႆၶႃႈ။ ၵမ်းၼၼ်ႉၵေႃႈ ၶၢဝ်ႇငၢဝ်းလႆႈပဵၼ်ၼင်ႇၼႆဢေႃႈ။ ၵပိလပုင်ႇၼႃႇၵေႃႈ ၵူဝ်ဝႃႈပိူၼ်ႈတေယႂ်ႇသေပိူၼ်ႈၼႆၼေႃႈ ပိူၼ်ႈၵေႃႈလႆႈလူင်းမႃးၼႂ်းမိူင်းၵူၼ်း ယဝ်ႉၵေႃႈမႃးတွင်ႈမႃးထၢမ် တေႃႇၼွင်ႉၸၢႆးၵပိလ ၵၼ်ႇတေႃးတေႃးၶႃႈ တေႃႇၼွင်ႉၸၢႆးထမ်ႇမပႃႇလၵုမႃႇရ လုၵ်ႈသထေးၼႆႉၶႃႈ။ လုၵ်ႈသထေးၵေႃႉၼႆႉ ထမ်ႇမပႃႇလၵုမႃႇရၼႆႉ ပိူၼ်ႈလႆႈႁဵတ်းပၼ်ႁေႃၶမ်းၸဵတ်းထပ်ႈ ယူႇႁိမ်းမႄႈၼမ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈလႆႈမႃးတွင်ႈထၢမ် ပေႃးၸိူင်ႉၼင်ႇၼၼ်ၵေႃႈ တေမီးပျၢတ်ႈသၼႃႇတြႃးတွင်ႈထၢမ် တွပ်ႇႁႂ်ႈလႆႈ ပေႃးၶႅၼ်ႇတႄႉၼေႃႈ မႃးထၢင်ႇတေႃႇလုၵ်ႈဢွၼ်ႇ 7 ပီ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ၵပိလပုင်ႇၼႃႇၵေႃႈထၢမ်ဝႃႈ ၵၢင်ၼႂ်တဵမ်ၸဝ်ႉၼႆႉ ယႃႇၸီႇထၢတ်ႈတၢင်းလီၶွင်ၵူၼ်း တၢင်းႁၢင်ႈလီယူႇတီႈလႂ် ပေႃးၵၢင်ဝၼ်းတဵင်ႈယူႇတီႈလႂ် ပေႃးၵၢင်ၶမ်ႈမႃး ယႃႇၸီႇထၢတ်ႈတၢင်းလီတၢင်းႁၢင်ႈလီၵူၼ်းယူႇတီႈလႂ်။ ဢူဝ်း လုၵ်ႈဢွၼ်ႇတိုၵ်ႉလႆႈ 7 ပီၵူၺ်းၵေႃႈ တွပ်ႇဢမ်ႇပႆႇလႆႈ။ ၵမ်းၼၼ်ႉ ၵပိလပုင်ႇၼႃႇၵေႃႈ တၢင်ႇတၢင်းၽိတ်းဝႆႉဝႃႈ တွင်းၼႂ်းၽွင်းယၢမ်းၼိုင်ႈဝူင်ႈ 7 ဝၼ်း ပေႃးတွပ်ႇဢမ်ႇလႆႈၼႆလႄႈ ႁဝ်းၵေႃႈတေလႆႈ ၼႆလႃႈ ပေႃးၽႂ်တွပ်ႇဢမ်ႇလႆႈ ပေႃးၸိူင်ႉၼင်ႇဝႃႈ ထမ်ႇမပႃႇလၵုမႃႇရ တွပ်ႇဢမ်ႇလႆႈၵေႃႈ တေတႅပ်းၶေႃး ထမ်ႇမပႃႇလၵုမႃႇရ ယဝ်ႉၵေႃႈ ဢဝ်ႁူဝ်ၼၼ်ႉ ပဵၼ်တီႈပုၵ်ႈၸေႃႇၵူဝ်းၵႂၢႆႇ ပဵၼ်ၼင်ႇၼႆၶႃႈ။ ပေႃးတွပ်ႇလႆႈ ပိူၼ်ႈၵေႃႈတေယွမ်းတႅပ်းႁူဝ် ၵေႃႉတီႈပဵၼ်ၵပိလပုင်ႇၼႃႇ ပဵၼ်ၼင်ႇၼႆၶႃႈ။ ၽွင်းယၢမ်းလႆႈ 6 ဝၼ်းယဝ်ႉၼႆလႄႈ ဢလူဝ်း ထမ်ႇမပႃႇလၵုမႃႇရ ၼွင်ႉၸၢႆးၵေႃႈ ၶုတ်းၶူၼ်ႉဝူၼ်ႉဢမ်ႇလႆႈ။ ၵမ်းၼၼ်ႉၵေႃႈ ၼႅတ်ႈလႅၼ်ႈဢွၵ်ႇႁေႃၶမ်းၵႂႃႇ ၵႂႃႇယူႇတႂ်ႈတူၼ်ႈတၢၼ် ပီႈၼွင်ႉႁဝ်းၶႃႈ။ တီႈဝႃႈတူၼ်ႈတၢၼ်ၼၼ်ႉၵေႃႈ ဢလိူၵ်ႈဢလႄႇၵေႃႈ မီးၼူၵ်ႉယဵဝ်ႇသွင်တူဝ်ၽူဝ်မေး ယူႇၼိူဝ်တူၼ်ႈၼၼ်ႉ ႁဵတ်းႁၢင်ႈယူႇၼိူဝ်တူၼ်ႈၼၼ်ႉၼႆလႄႈ ႁဵတ်းၵႂႃႇႁဵတ်းမႃး ၼႂ်းၽွင်းယၢမ်းၼၼ်ႉၼႆလႄႈ ၼူၵ်ႉတူဝ်တီႈပဵၼ်တူဝ်မေး ၼူၵ်ႉယဵဝ်ႇတူဝ်မေးၼၼ်ႉၵေႃႈ တွင်ႈထၢမ်ဝႃႈ မိူဝ်ႈၽုၵ်ႈသူ ႁဝ်းတေႁႃၵိၼ်တၢင်းလႂ်လႃႇၼႆႉ ပဵၼ်ၼင်ႇၼႆၶႃႈ။ ၵမ်းၼၼ်ႉၵေႃႈ တီႈပဵၼ်တူဝ်ပေႃႈၵေႃႈ တွင်ႈထၢမ် ၵေႃႈတွပ်ႇၼႄၼၢင်းတီႈပဵၼ်ၼူၵ်ႉတူဝ်မေးဝႃႈ ဢမ်ႇလူဝ်ႇၵႂႃႇႁႃၵိၼ်တၢင်းလႂ် မိူဝ်ႈၽုၵ်ႈႁဝ်းပႂ်ႉၵိၼ်ၼွင်ႉၸၢႆးထမ်ႇမပႃႇလၵုမႃႇရၼႆႉ မၼ်းတွပ်ႇ ၶေႃႈတွင်ႈၶေႃႈထၢမ် ပျၢတ်ႈသၼႃႇတြႃး တီႈၵပိလပုင်ႇၼႃႇတွင်ႈထၢမ် မၼ်းတေတွပ်ႇဢမ်ႇလႆႈ မၼ်းတေၺႃးတႅပ်းၶေႃးႁဝ်းပႂ်ႉၵိၼ်ၼိူဝ်ႉမၼ်း ပဵၼ်ၼင်ႇၼႆလူး။ ၵမ်းၼၼ်ႉၵေႃႈ ၼၢင်းၼူၵ်ႉယဵဝ်ႇၵေႃႈလၢတ်ႈဝႃႈ မၼ်းတေႁိုဝ်ယၢပ်ႇဢီႈသင်ၼႄႇ မၼ်းထၢမ်ဢီႈသင်လၢႆလၢႆလႃႇ ထၢမ်ဝႃႈ ၵၢင်ၼႂ်ယႃႇၸီႇတၢင်းႁၢင်ႈလီၵူၼ်းယူႇတီႈလႂ် ၵၢင်ဝၼ်းယူႇတီႈလႂ် ၵၢင်ၶမ်ႈယူႇတီႈလႂ်ဝႃႈ တၢင်းပဵၼ်မႄႈ ပီႈၼွင်ႉႁဝ်းၶႃႈ တၢင်းပဵၼ်ၼၢင်းယိင်း ၽူႈမီးမဵတ်ႉတႃႇဢီးလူ ဢုမ်ႈတွင်ႉၵေႃႉတီႈပဵၼ်လုၵ်ႈပဵၼ်လၢင်း တူၺ်းဢဝ်ၶႃႈ တၢင်းယိူၼ်ႉၵၼ်ႈ ပိူၼ်ႈၵေႃႈဝႃႈ ဢမ်ႇပဵၼ်သင် ႁဝ်းတေလၢတ်ႈၼႄသူၵူၺ်း ဢမ်ႇယၢပ်ႇဢီႈသင်လွၵ်ႇ။ ပေႃးၸိူင်ႉၼင်ႇၼၼ် ၼၢင်းၼူၵ်ႉယဵဝ်ႇၵေႃႈ လႆႈလၢတ်ႈပၼ်ဝႃႈ ၼႆႉ ၵၢင်ၼႂ်ၼႆႉ မၼ်းယူႇတီႈၼႃႈၽၢၵ်ႇ မၼ်းယူႇတီႈၼႃႈႁဝ်း ႁဝ်းလုၵ်ႉမႃးတေလႆႈသုၵ်ႈၼႃႈ။ ပေႃးၵၢင်ဝၼ်းႁဵတ်းၵၢၼ်ႁိူဝ်ႉ ပိူၼ်ႈၵေႃႈတေလႆႈဢဝ်ၼမ်ႉၼႆႉ ၽွၵ်ႈၽႅတ်ႈတီႈၼႃႈဢူၵ်းႁဝ်း။ ၼၼ်ႉၼႃႇ ပေႃးၵၢင်ၶမ်ႈပိူၼ်ႈႁႂ်ႈသုၵ်ႈတိၼ် မၼ်းယူႇတီႈပၢႆတိၼ် ၸင်ႇၵွႆႈၶဝ်ႈၼွၼ်း။ ၵမ်းၼၼ်ႉ ထမ်ႇမပႃႇလၵုမႃရ တီႈယူႇတႂ်ႈတူၼ်ႈတၢၼ် တႂ်ႈႁၢင်ႈၼူၵ်ႉၼၼ်ႉၵေႃႈ လႆႈယိၼ်းဢွၵ်ႇ ၵွပ်ႈပိူဝ်ႈပိူၼ်ႈႁူႉၽႃႇသႃႇၵူၼ်းလႄႈၽႃႇသႃႇၼူၵ်ႉ ပဵၼ်ၼင်ႇၼႆၶႃႈ။ ၼႅတ်ႈလႅၼ်ႈၶိုၼ်ႈမႃးတီႈႁေႃၶမ်းသေလႄႈ ထိုင်ၽွင်းယၢမ်းဝၼ်းတီႈ 7 မႃး ၵပ်ႉပိလပုင်ႇၼႃး လႆႈမႃးတွင်ႈထၢမ်ဢေႃႈ။ ၵမ်းၼၼ်ႉ ထမ်ႇမပႃႇလၵုမႃရ ၸၢႆးဢွၼ်ႇၵေႃႉၼႆႉၵေႃႈ တွပ်ႇၶေႃႈပျၢတ်ႈသၼႃႇတြႃးၼၼ်ႉလႆႈ။ ၵမ်းလိုၼ်းသုတ်း ၵပ်ႉပိလပုင်ႇၼႃးၵေႃႈ တေလႆႈတႅပ်းၶေႃးတူဝ်ၸဝ်ႈၵဝ်ႇသေလႄႈ ၵွၵ်းႁူဝ်ၶွင်ၵပ်ႉပိလပုင်ႇၼႃးၼႆႉ ပဵၼ်ၵွၵ်းႁူဝ်တီႈၵႅၼ်ႇၶႃႈ။ ဝၢင်းတမ်းၼိူဝ်လိၼ် လိၼ်ၼၼ်ႉၵေႃႈ တေဢမ်ႇမီးထၢတ်ႈ ၽုၵ်ႇသွမ်းႁႅင်းၵေႃႈဢမ်ႇလႆႈ တေတူၵ်းတၢင်းၶီတၢင်းလိူတ်ႇတၢင်းမႆႈ ဢဝ်ဝႆႉၼိူဝ်ၵၢင်ႁၢဝ် ၵၢင်ႁၢဝ်ၵေႃႈ ၵမ်းၽူၼ်လူင်းဝႃႈ ၵမ်းလႅတ်ႇမႆႈၼမ်တၢၼ်ႇဝႃႈ မွင်ပွၵ်ႈၽူၼ်တူၵ်းၵေႃႈ တူၵ်းၼမ်ၼမ်တၢၼ်ႇဝႃႈ ၼၼ်ႉၼေႃႈ ၵွၵ်းႁူဝ်ၵပ်ႉပိလပုင်ႇၼႃး။ ပေႃးၸိူင်ႉၼင်ႇၼၼ် 1 ပီ 1 ပွၵ်ႈၼႆႉ 1 ဝၼ်းမိူင်းၽီ ပဵၼ် 1 ပီမိူင်းၵူၼ်း လုၵ်ႈတင်းၸဵတ်းၵေႃႉၼႆႉ တင်းၸဵတ်းၵေႃႉၶွင်ၵပ်ႉပိလပုင်ႇၼႃး ထိုင်လႆႈဢဝ်ပၢၼ်ႇၽိူၼ်ၼႆႉ တေလႆႈမႃးတုင်းဢဝ်ၵွၵ်းႁူဝ်ၶွင်ၵပ်ႉပိလပုင်ႇၼႃး ၽူႈပဵၼ်ပေႃႈ တေလႆႈလၢႆႈၵၼ်ၶႃႈ။ မၼ်းပဵၼ် 1 ဝၼ်းၶွင်မိူင်းၽီလူး ပိူၼ်ႈဢဝ်လဵပ်ႈလွႆ လွႆၶွင်ၼႂ်းမိူင်းၽီ ယဝ်ႉၵေႃႈတေပဵၼ် 1 ပီၶွင်မိူင်းၵူၼ်း။ ပေႃးၸိူင်ႉၼင်ႇၼၼ် ပီၼႆႉတေလႅၵ်ႈလၢႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 16 ၼႆႉၶႃႈ ဝၼ်းသၢင်းၵျၢၼ်ႇၶိုၼ်ႈ မၼ်းပဵၼ်ၼင်ႇၼႆၶႃႈ။ ၼႂ်း 1 ပီၵေႃႈ ပိူၼ်ႈတေလႆႈမီးၸိုဝ်ႈၶႃႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ လွင်ႈၸိုဝ်ႈၶွင်ၼၢင်းသၢင်းၵျၢၼ်ႇ တေမႃးၶႆႈၼႄပၼ်ၶႃႈ မိူဝ်းၼႃႈ မွၵ်ႈၵႃႈၼႆႉ ပွင်ႇၸႂ်ယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် တႃႇပုၼ်ႈပုၼ်ႈၽွၼ်း ဝၼ်းသၢင်းၵျၢၼ်ႇၶိုၼ်ႈ ႁဝ်းတေလႆႈတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်ၵၼ်ၼႆႉ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ၽႂ်ၶႃႈ ၵူမ်ႈတၼ်းၶိုတ်းပိူၼ်ႈ ပိူၼ်ႈတႆႈၵၼ်တင်းၼမ်ၼေႃႈ။ မႃးတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပေႃးၵႂႃႇပိူၼ်ႈပိၵ်ႉသႅင်ၵေႃႈ ၵႂႃႇသႅၼ်ႁွင်ႉတီႈၼႃႈသႅင်ပိူၼ်ႈၼၼ်ႉ တေမီးၵူၼ်းမႃးၽုၺ်ႇပၼ်ၶႃႈ။ ပီႈၼွင်ႉတၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ် ၵႂႃႇတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆၽဵတ်ႈ ၶၢႆၵူၺ်ႈ ႁိူၼ်းဢုတ်ႇ ႁိူၼ်းတႅၵ်ႈ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး တၢင်းဝဵင်းသႆး ၵႂႃႇတီႈဝဵင်းသႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ မိူၼ်ၼင်ႇတီႈၶဝ် ဢမ်ႇၶႂ်ႈႁႂ်ႈၵၢတ်ႇႁႂ်ႈၵျႃႇလႃးလႃး 1 ပီမီး 1 ပွၵ်ႈ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁုင် သၢင်းၵျၢၼ်ႇၶိုၼ်ႈ မိူၼ်ၼင်ႇသထေးသွင်ၵေႃႉၽူဝ်မေး ၶႂ်ႈမီးလုၵ်ႈၼႃႇ ပိူၼ်ႈသူးတွင်းတိူင်ႇၺႃး ဝၼ်းသၢင်းၵျၢၼ်ႇၶိုၼ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ မိူၼ်ၼင်ႇၵၼ် လႆႈၵူဝ်းၵႆႇတႆႈ လႆႈသူးတွင်းတိူင်ႇ ဢထိထၢၼ်ႇ တၢင်းပထၼႃႇႁဝ်း ပထၼႃႇတၢင်းယူႇလီမၢၵ်ႈမီး သုၼ်ႇလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ၼင်ႇႁိုဝ်တေယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းလႆႈၵူဝ်းၵႆႇ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ ၼႂ်းဝၼ်းသၢင်းၵျၢၼ်ႇႁုင် သၢင်းၵျၢၼ်ႇတူၵ်း သၢင်းၵျၢၼ်ႇၶိုၼ်ႈ ယႃႇပေလႆႈၵၢတ်ႇလႆႈၵျႃႉသေၵမ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဝၼ်းၼၼ်ႉၶႃႈ ထၢမ်ပေႃႈၵမ်း တေဝႃႈလူတ်ႉသမ်ႉလႆႈၸွင်ႈဝႆႉၼႆၶႃႈဝႃႈ။ ၵမ်းၼႆႉ ပဵၼ်လူတ်ႉလႆႈယဝ်ႉၼႆၶႃႈဝႃႈ တေလႆႈဢဝ်ဝႆႉတီႈၶႃႈၼၼ်ႉ။ ပေႃႈလဵင်ႉမႄႈလဵင်ႉ ၵိူတ်ႇဝၼ်းသင်ၵေႃႈၼၼ်ႉ။ ဢၼ်လုၵ်ႈၸၢႆး ၶိုၼ်ႈပၼ်လုၵ်ႈၸၢႆး ဢေႃႈ လုၵ်ႈၸၢႆးပဵၼ်ဝၼ်းတိတ်ႉၶႃႈဝႃႈ။ ဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 10 ၼႆႉၼႃႇ။ ဢေႃႈ ဝၼ်းထီႉ 10 ၶႃႈၼေႃႈ။ ဢေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 10 ဢၼ်ၼႆႉ ၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်းတဵင်ႈၼေႃႈ တေဢဝ်ၶဝ်ႈႁိူၼ်းမႃးၼႃႇ။ ဢေႃႈၶႃႈ ဢေႃႈၶႃႈ။ လႆႈၵဵၼ်းပၼ်ပႃး ၼိုင်ႈၸုမ်ႇၼႃႇ တေပဵၼ်ပုၼ်ႈၽွၼ်းလီၼႃႇ။ ၶႃႈယင်းပႆႇမီးဝႆႉဢေႃႈၼႆႉပေႃႈဢိူၺ်း။ ၵူႈပွၵ်ႈၵႂႃႇပုၵ်ႈၸေႃႇတီႈလႂ်လႃႇ။ တီႈဝတ်ႉၽြႃးသိင်ဢေႃႈ။ တီႈဝတ်ႉၽြႃးသိင် ပေႃးလႆႈယူႇၵေႃႈ ၵႂႃႇပုၵ်ႈၸေႃႇပၼ်ၶဝ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီၶႃႈ။ ၶႃႈ ၶႃႈ ပေႃႈၸူမ်းၼမ်ၼမ်ၶႃႈ။